မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း တီႈၼႃႈၶွင် ယူႇထုပ်ႉ မီႇတီႇယႃႇ တႆးၼိဝ်း ႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 3 လိူၼ်မၢတ်ႉၶျ် ပီ 2023 ၼႆႉၶႃႈလႄႈ ၶႃႈလႆႈယိပ်းဢဝ်မႃး တင်းႁူဝ်ၶေႃႈၶၢဝ်ႇ လၢႆလၢႆႁူဝ်ၶေႃႈသေ တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉ 1 ၶွင်ႇသီႇသိုၵ်းမၢၼ်ႈ ႁေႃႈႁိူဝ်းမိၼ်တိုၵ်း မႃးပၼ်ႇလဵပ်ႈ တီႈဝဵင်းပၢင်လွင်း ဢမ်ႇယွမ်းႁႃႈလမ်း။ မိူဝ်ႈၼႆႉ ၼႂ်းဝၼ်းထီႉ 3 လိူၼ်ထူၼ်ႈ 3 ပီ 2023 ၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ႁေႃႈႁိူဝ်းမိၼ်တိုၵ်း မႃးပၼ်ႇလဵပ်ႈ တီႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်းလႄႈ ၵူၼ်းမိူင်းမႆႈၸႂ် ၵူဝ်ၺႃးမၢၵ်ႇလူင်။ ၵူၼ်းပိုၼ်ႉတီႈဝဵင်းပၢင်လွင်း လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၵၢင်ၼႂ်မိူဝ်ႈၼႆႉ သိုၵ်းမၢၼ်ႈ ႁေႃႈႁိူဝ်းမိၼ်မႃးႁႃႈလမ်း ၶဝ်မႃးပၼ်ႇလဵပ်ႈ ၸွမ်းဝၢၼ်ႈသွင်ပျွင်းၼၼ်ႉႁေ ၶိုၼ်းပၼ်ႇလူင်းမႃး တၢင်းၼႂ်းဝဵင်းပၢင်လွင်းၼႆႉဢေႃႈ။ ပွႆႇမၢၵ်ႇဝႃႈသင်ဝႃႈတႄႉၵေႃႈ ဢမ်ႇႁဵတ်းၼင်ႇၵဝ်ႇ။ တီႈဝၢၼ်ႈသွင်ပျွင်းၼႆႉ တေယၢၼ်ၵႆၵၼ်တင်းဝဵင်းပၢင်လွင်း မွၵ်ႈ 13 လၵ်း၊ ယၢၼ်ၵႆၵၼ်တင်းဝၢၼ်ႈၵေႃမႆႉသၢင်း မွၵ်ႈ 6 လၵ်း ဝႃႈၼႆ။ တႄႇဢဝ်လိူၼ်ၾႅပ်ႉဝႃႇရီႇ ဝၼ်းထီႉ 24 တေႃႇထိုင် လိူၼ်မၢတ်ႉၶျ် ဝၼ်းထီႉ 3 ၼႆႉ ၶွင်ႇသီႇသိုၵ်းမၢၼ်ႈယိုတ်းမိူင်းလႄႈ တင်း PDF လႆႈပဵၼ်ပၢင်တိုၵ်းၵၼ်မႃးၶိူဝ်းယႂ်း ၵူၼ်းပၢႆႈၽေးသိုၵ်းၵေႃႈ တိူဝ်းၼမ်မႃးၵူႈဝၼ်းၼႆယူႇယဝ်ႉ။ ဢိင်ၼိူဝ်လွင်ႈၼႆႉသေ ၵူၼ်းပိုၼ်ႉတီႈဝဵင်းပၢင်လွင်း သိုပ်ႇလၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပၢင်တိုၵ်းၵၼ် တင်းဝၢၼ်ႈသွင်ပျွင်းၼႆႉ ထႅင်ႈတင်းၶိုၼ်းၼႆဢေႃႈ။ ငိၼ်းဝႃႈ ၽၢႆႇသိုၵ်းမၢၼ်ႈၵေႃႈ တၢႆပဵၼ် 30 ၵေႃႉၼႆဢေႃႈ။ ၵူၼ်းဝၢၼ်ႈၶဝ်ၵေႃႈ ပၢႆႈၽေးမႃး တၢင်းၼႂ်းဝဵင်းပၢင်လွင်းၼႆႉထႅင်ႈယဝ်ႉ။ သိုၵ်းမၢၼ်ႈၵေႃႈ ထႅမ်ႁႅင်းသိုၵ်းယူႇၵေႃႈမီးယဝ်ႉ။ ၵၢင်ၼႂ်မိူဝ်ႈၼႆႉၵူၺ်း ႁၼ်ၵႃးသိုၵ်းမၢၼ်ႈ လတ်းၵႂႃႇမွၵ်ႈသၢမ်လမ်းၼႆဢေႃႈ။ မၢင်လမ်း တၢင်ႇပႃးၵွင်ႈလူင်သေဢေႃႈ ဝႃႈၼႆ။ မိူဝ်ႈလဵဝ် ၵူၼ်းပၢႆႈၽေးသိုၵ်း တင်းၵူၼ်းၵဝ်ႇလႄႈၵူၼ်းမႂ်ႇ ၸိူဝ်းမႃးသွၼ်ႈဝႆႉယူႇတီႈဝဵင်းပၢင်လွင်း ႁူမ်ႈၵၼ်ဢမ်ႇယွမ်း 80,000။ ၵူၼ်းဝၢၼ်ႈၸိူဝ်းထူပ်းၽေး တီႈဝၢၼ်ႈပၢင်လွင်းၼႆႉ မီးလၢႆဝၢၼ်ႈ မိူၼ်ၼင်ႇ ဝၢၼ်ႈၽြႃးလွႆ၊ ဝၢၼ်ႈၵေႃမႆႉသၢင်း၊ ဝၢၼ်ႈလူင်ပႅၼ်ႈ၊ ဝၢၼ်ႈၼမ်ႉၼဵင်း၊ ဝၢၼ်ႈၸလူင်၊ ဝၢၼ်ႈၸၢၼ်း ၸဵမ်ၸိူဝ်းၼႆႉ။ မိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 3 ပီ 2023 ၼႆႉၵေႃႈ သိုၵ်းတႆး SSPP တင်းသိုၵ်း RCSS လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼမ်ႉတွတ်ႇ ဢိူင်ႇလၢႆးၵမ် ၸႄႈဝဵင်းၵုၼ်ႁဵင် ၸိုင်ႈတႆးပွတ်းၸၢၼ်း ၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉတႄႉ ၶႃႈလႆႈပိုင်ႈဢိင်ဢဝ်မႃး တီႈတၢင်းႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉ 2 ၶွင်ႇသီႇသိုၵ်းမၢၼ်ႈ ပၼ်ၶႂၢင်ႉပိုတ်ႇပၢင်တေႃႇလွင်း တီႈဝဵင်းမိူင်းပၼ်ႇ။ ၸုမ်းသိုၵ်းမၢၼ်ႈ ဢၼ်မီးၼႂ်းၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ဢဝ်ၶေႃႈဢၢင်ႈ ႁဵတ်းပွႆးၽြႃးလိူၼ်သီႇမူၼ်း တီႈၵွင်းမူး မိူၼ်သူၺ်ႇတၵုင်ႇ မိူင်းပၼ်ႇၼႆသေ ပၼ်ၶႂၢင်ႉပိုတ်ႇၽုၺ်ႇပၢင်တေႃႇလွင်း မီးမႃးၶၢဝ်းတၢင်း 5 ဝၼ်းယဝ်ႉ။ ပၢင်တေႃႇလွင်း ဢၼ်သိုၵ်းမၢၼ်ႈ ဢၼ်ပၼ်ၶႂၢင်ႉပိုတ်ႇၽုၺ်ႇၼႆႉ တႄႇပိုတ်ႇၽုၺ်ႇမႃး မိူဝ်ႈၼႂ်းဝၼ်းထီႉ 1 လိူၼ်မၢတ်ႉၶျ် ပီ 2023 လိူၼ် 4 မႂ်ႇ 11 ၶမ်ႈ ပီတႆး 2117 ၼီႈၼႆႉလႄႈ တႄႇပိုတ်ႇၽုၺ်ႇ တေႃႇထိုင်ၼႂ်းဝၼ်းထီႉ 5 လိူၼ်သီႇမူၼ်း ပီတႆး 2117 ၼီႈၼႆႉသေ ဢွင်ႈတီႈပၢင်တေႃႇလွင်းၼၼ်ႉ သင်လုၵ်ႉတၢင်းလၢင်းၶိူဝ်း ၶိုၼ်ႈမႃးတၢင်းမိူင်းပၼ်ႇၼႆ တေပဵၼ်သဵၼ်ႈတၢင်းၶဝ်ႈဝဵင်းမိူင်းပၼ်ႇ တေႁၢင်ႇၵၼ်တင်းဝဵင်းမိူင်းပၼ်ႇ မွၵ်ႈ 300 ၵီႇလူဝ်ႇမီႇတိူဝ်ႇလႄႈ ၼႂ်းပၢင်တေႃႇလွင်းၼၼ်ႉၵေႃႈ တေမီးမိူၼ်ၼင်ႇ မၢၵ်ႇၵိင်ႈလွႆႁူၵ်းၽိုၼ်၊ ၽၢႆႉၶဝ်ၵႂၢႆးၼိုင်ႈပၢင်လႄႈ လေးၵွင်ႇၵိၼ်ႇၼိုင်ႈပၢင်၊ ထီႇ 36 တူဝ်ၼိုင်ႈၸဝ်ႈသေ ဢမ်ႇၵႃး မီးပႃးပၢင်မူၼ်ႈသိူဝ်း ၸၢတ်ႈသႅင်းမၢၼ်ႈ ဢိၵ်ႇပႃးတင်း ဢိၵ်ႇတင်းၼႄၽၢင်ႁၢင်ႈ ႁေႃႈလူတ်ႉၶိူင်ႈၼႂ်းယွင်လူင် ဝႃႈၼႆ။ ပိၵ်ႉသမ်ႉဝႃႈ မီးပၢင်မူၼ်ႈသိူဝ်းၼႆသေတႃႉၵေႃႈ တီႈပၢင်မူၼ်ႈသိူဝ်းၼၼ်ႉ မီးၵူၼ်းတူၺ်းပၼ်ႁႅင်း ဢမ်ႇယွမ်းမွၵ်ႈ 10 ၵေႃႉၼႆၵူၺ်း။ ၼွၵ်ႈလိူဝ်သေၼၼ်ႉ ၵႂႃႇၶေႃႇမီးၸွမ်းပၢင်တေႃႇလွင်းမူတ်းလႄႈ တီႈပၢင်တေႃႇလွင်းၼၼ်ႉၵေႃႈ မီးၶွင်ႇသီႇသိုၵ်းမၢၼ်ႈ ဢဝ်ႁူမ်ႇလူမ်ႈပၼ်ထႅင်ႈ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉ 3 လုၵ်ႈဢွၼ်ႇ ဢႃႇယု 14 လႄႈ 15 ၶဝ်ႈၸူၼ်ယေးငိုၼ်း။ လုၵ်ႈဢွၼ်ႇသွင်ၵေႃႉ ပႃးတင်းၵွင်ႈပွတ်းပွမ် မိတ်ႈသေ ၶဝ်ႈၸူၼ်ယေးငိုၼ်း ၽၢႆႇၼႃႈၵၢတ်ႇ ဝဵင်းပႃႇၸုၼ်ႇတွင်ႇ တႃႈၵုင်ႈ ၺႃးသိုၵ်းမၢၼ်ႈ တဵင်ႉယွပ်း တီႈၼႂ်းယေးငိုၼ်း။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸိူဝ်းပိုၼ်ၽႄႈဝႃႇတသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 1 လိူၼ်မၢတ်ႉၶျ် ပီ 2023 လိူၼ် 4 မႂ်ႇ 11 ၶမ်ႈ ပီတႆး 2117 ၼီႈၼၼ်ႉဝႃႈ ၶၢဝ်းယၢမ်းၵၢင်ၼႂ်ၼၼ်ႉ မီးလုၵ်ႈဢွၼ်ႇသွင်ၵေႃႉ ၸိုဝ်ႈႁွင်ႉ တူႇထူးဢွင်ႇ ဢႃႇယု 15 ပီလႄႈ တၢၼ်ႉၸိၼ်ႇဢွင်ႇ ဢႃႇယု 14 ပီ ပႃးတင်းၵွင်ႈပွတ်းပွမ်ၼိုင်ႈလဝ်းလႄႈ မိတ်ႈသွင်မၢၵ်ႇ ၵႂႃႇၸူၼ်ယေးငိုၼ်းသေ ၽွင်းတိုၵ်ႉႁၢင်ႈႁႅၼ်းသေ တေဢဝ်ငိုၼ်း 650 သႅၼ်ပျႃး ဢွၵ်ႇပၢႆႈယူႇၼၼ်ႉ ၺႃးသိုၵ်းမၢၼ်ႈ တဵင်ႉယွပ်းလႆႈ။ လုၵ်ႈဢွၼ်ႇသွင်ၵေႃႉၼႆႉ ပဵၼ်ၵူၼ်းၼႂ်းဝဵင်းပႃႇၸုၼ်ႇတွင်ႇၵူၺ်း ဝႃႈၼႆ။ ၵူၼ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇ ဢေႇရႃႇဝတီႇၶဝ်ဝႃႈ မိူဝ်ႈယၢမ်းၵၢင်ၼႂ် မွၵ်ႈ 10 မူင်းပၢႆၼၼ်ႉ ယေးငိုၼ်းတီႈပွၵ်ႉမၢႆ 7 ၽၢႆႇၼႃႈၵၢတ်ႇၼၼ်ႉ မီးလုၵ်ႈဢွၼ်ႇသွင်ၵေႃႉ ပႃးမိတ်ႈသေ ၶဝ်ႈၸူၼ် ၶိူင်ႈယိပ်းတႄႉ ဢမ်ႇပႃးသင် လိူဝ်သေမီးမိတ်ႈဢွၼ်ႇၵူၺ်း ဝႃႈၼႆ။ ဝၢႆးသေသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵၢၼ်ဝၢၼ်ႈၵၢၼ်မိူင်း ဢမ်ႇၼိမ်ဢမ်ႇသဝ်းလႄႈ ပၢႆးမၢၵ်ႈမီးၵေႃႈ တူၵ်းႁႅင်းသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇၵိၼ်းၸႂ်လႄႈ ၽူႈလၵ်ႉၵူၼ်းၸူၼ်ၼႂ်းမိူင်းၵေႃႈ ယိင်ႈၶႅၼ်းတိူဝ်းၼမ်မႃးလိူဝ်ၵဝ်ႇ ၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇ သွင်ႁူဝ်ၶေႃႈၼႆႉတႄႉ ၶႃႈလႆႈပိုင်ႈဢိင်ဢဝ်မႃး တီႈတၢင်းႁွင်ႈၵၢၼ်ၶၢဝ်ႇ တႆးလွတ်ႈလႅဝ်းၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ၶေႃႈၶၢဝ်ႇထီႉ 4 သဵင်ၵွင်ႈတႅၵ်ႇ တီႈၼႂ်းၸႄႈဝဵင်းၵုၼ်ႁဵင် ႁဵတ်းႁႂ်ႈၵူၼ်းမိူင်းပၢႆႈၽေး မႃးသွၼ်ႈယူႇၸွမ်းဝတ်ႉၵျွင်းမုၼ်ၸဝ်ႈ ထဵင်ႁႆႈထဵင်ၼႃး။ သိုၵ်းတႆး RCSS တင်း SSPP ပိုတ်းယိုဝ်းၵၼ် တီႈၼႂ်းၸႄႈဝဵင်းၵုၼ်ႁဵင် ၵူၼ်းဝၢၼ်ႈပၢႆႈၽေးသိုၵ်း ၵႂႃႇသွၼ်ႈယူႇဝႆႉ ၸွမ်းဝတ်ႉၵျွင်းမုၼ်ၸဝ်ႈလႄႈ ၸွမ်းထဵင်ႁႆႈထဵင်ၼႃး ၸိူဝ်းၼႆႉ။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2023 ၶၢဝ်းယၢမ်းၵၢင်ၼႂ်ၼၼ်ႉ သိုၵ်း SSPP တင်း RCSS လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼမ်ႉတွတ်ႇ ဢိူင်ႇလၢႆးၵမ် ၸႄႈဝဵင်းၵုၼ်ႁဵင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း ႁဵတ်းႁႂ်ႈၵူၼ်းဝၢၼ်ႈ တူၵ်းၸႂ်တိုၼ်ႇသၢၼ်ႈ ၽူင်ႉပၢႆႈ ၵႂႃႇသွၼ်ႈဝႆႉယူႇ ၸွမ်းဝတ်ႉၵျွင်းမုၼ်ၸဝ်ႈလႄႈ ၼႂ်းထဵင်ႁႆႈထဵင်ၼႃး ၸိူဝ်းၼႆႉ ၵမ်ႈၼမ် တေပဵၼ်ၵူၼ်းထဝ်ႈလႄႈ လုၵ်ႈဢွၼ်ႇ ၼႆယူႇယဝ်ႉ။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2023 ၶၢဝ်းယၢမ်းၵၢင်ၼႂ်ၼၼ်ႉ သိုၵ်း SSPP တင်း RCSS လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼမ်ႉတွတ်ႇ ဢိူင်ႇလၢႆးၵမ် ၸႄႈဝဵင်းၵုၼ်ႁဵင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း ႁဵတ်းႁႂ်ႈၵူၼ်းဝၢၼ်ႈတူၵ်းၸႂ်တိုၼ်ႇသၢၼ်ႈ ၽူင်ႉပၢႆႈၵႂႃႇသွၼ်ႈဝႆႉယူႇၸွမ်းဝတ်ႉၵျွင်းမုၼ်ၸဝ်ႈလႄႈ ၼႂ်းထဵင်ႁႆႈထဵင်ၼႃးၸိူဝ်းၼႆႉ ၵမ်ႈၼမ်တေပဵၼ်ၵူၼ်းထဝ်ႈလႄႈလုၵ်ႈဢွၼ်ႇၼႆယူႇယဝ်ႉ။ ၵူၼ်းဝၢၼ်ႈၼႂ်းဢိူင်ႇလၢႆးၵမ် လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၸႂ်ႈၶႃႈဢေႃႈ တင်းသွင်ၸုမ်းပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼမ်ႉတွတ်ႇ ပၢင်တိုၵ်းတေပဵၼ်မွၵ်ႈ 15 မိၼိတ်ႉၼႆႉသေ ၸဵမ်ၵူၼ်းထဝ်ႈလႄႈလုၵ်ႈဢွၼ်ႇတႄႉ ဢွၼ်ၵၼ်ပၢႆႈၵႂႃႇသွၼ်ႈယူႇဝႆႉတီႈဝတ်ႉၵျွင်း ၸွမ်းသုမ်ႉထဵင်ႁႆႈထဵင်ၼႃး တေႃႇထိုင်ယၢမ်းလဵဝ် ၸိူဝ်းပွၵ်ႈမႃးၶိုၼ်းၵေႃႈမီး ၸိူဝ်းပႆႇႁတ်းပွၵ်ႈၵေႃႈ ယင်းတိုၵ်ႉမီးယူႇဝႃႈၼႆ။ တၢင်းဝၢၼ်ႈၼမ်ႉတွတ်ႇ ဢိူင်ႇလၢႆးၵမ်ၼႆႉ မိူဝ်ႈၵူႈပွၵ်ႈ ဢမ်ႇတွၼ်ႉယၢမ်ႈမီးပၢင်တိုၵ်းသေပွၵ်ႈ ပွၵ်ႈၼႆႉပဵၼ်ပွၵ်ႈၵမ်းႁႅၵ်ႈလႄႈ ၵူၼ်းဝၢၼ်ႈတူၵ်းၸႂ်ႁႅင်းဝႃႈၼႆ။ ၸူဝ်ႈႁဝ်းၶႃႈယႂ်ႇမႃးထိုင်ယၢမ်းလဵဝ်ၼႆႉ သဵင်ၵွင်ႈတႅၵ်ႇတၢင်းၼႆႉ ပႆႇငိၼ်းမႃးသေပွၵ်ႈ တိုၵ်ႉလႆႈငိၼ်းသွင်ၸုမ်းယိုဝ်းၵၼ်ၼႆႉၵူၺ်း တေလႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်းၶႃႈယဝ်ႉ။ သိုၵ်းသွင်ၸုမ်းၼႆႉ RCSS သမ်ႉပၵ်းသဝ်းဝႆႉတီႈဝၢၼ်ႈၼမ်ႉတွတ်ႇ SSPP သမ်ႉပၵ်းသဝ်းဝႆႉတီႈမိူင်းလိုမ်း ဝၢၼ်ႈၼွင်တဝ်း ၸိူဝ်းၼႆႉသမ်ႉပဵၼ်ဝၢၼ်ႈၸမ်ၵၼ်ၼၼ်ႉၶႃႈၼႃႇ။ ၶဝ်ပေႃးမုင်ႈႁၼ်ၵၼ်ယူႇၶႃႈဢေႃႈ။ ႁဵတ်းႁိုဝ်လႄႈပဵၼ်ပၢင်တိုၵ်းၵၼ်တႄႉ ဢမ်ႇႁူႉၶႃႈ။ ၵူၼ်းဝၢၼ်ႈၼႂ်းဢိူင်ႇလၢႆးၵမ် သိုပ်ႇလၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ သိုၵ်းသွင်ၸုမ်းတႄႉ ႁဵတ်းၵဝ်ႉၼႄးၵႃ ၵႃၼႄးၵဝ်ႉ ၶဵင်ႇၼႄးၵၼ် ပူၼ်ႉပႅၼ်ငွႆးယိုဝ်းၵၼ်ၼႆယူႇယဝ်ႉ။ ၸဝ်ႈႁၢၼ်ၶမ်းၸၢမ်ႇ ၽူႈၶၢၼ်ပၢၵ်ႇ RCSS လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ တီႈဝၢၼ်ႈၼမ်ႉတွတ်ႇ ၼႂ်းၸႄႈဝဵင်းၵုၼ်ႁဵင်ၼႆႉ မၼ်းတိုၼ်းပဵၼ်ပိုၼ်ႉတီႈၼႃႈလိၼ် RCSS ၶႃႈလူး။ ၶဝ်ထူဝ်းသိုၵ်းၶဝ် ၶဝ်ႈမႃးလႄႈ ၸင်ႇပဵၼ်ပၢင်တိုၵ်းဝႃႈၼႆ။ ဢိင်ၼိူဝ်လွင်ႈၼႆႉ ယူႇတီႈၶုၼ်သိုၵ်းလူင် သီႇႁလႃႇၸႃႇ ၽူႈမီးၸၼ်ႉၼႂ်း SSPP လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ႁဝ်းၶႃႈၶတ်းၸႂ်ငိူင်ႉဝႄႈ ၼင်ႇႁိုဝ်တေဢမ်ႇပဵၼ်ပၢင်တိုၵ်း ဢွင်ႈတီႈႁဝ်းၶႃႈပၵ်းသဝ်းယူႇၼၼ်ႉ သိုၵ်းၶဝ်သမ်ႉလၵ်ႉငွႆးယိုဝ်းႁဝ်းၶႃႈလႄႈ ၵွပ်ႈၼႆ ၸင်ႇပဵၼ်ပၢင်တိုၵ်းၵၼ်ဝႃႈၼႆ။ ဝၢႆးသေသွင်ၸုမ်းပဵၼ်ပၢင်တိုၵ်းၵၼ်ယဝ်ႉ မိူဝ်ႈဝႃးၼႆႉသေတႃႉ တေႃႇထိုင်မိူဝ်ႈၼႆႉ တင်းသွင်ၽၢႆႇပႆႇထွၼ်သိုၵ်းဢွၵ်ႇ တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇဝႃႈၼႆ။ ဝၢၼ်ႈၼမ်ႉတွတ်ႇၼႆႉ တေမီးႁူဝ်ၵူၼ်းမွၵ်ႈ 200 ၵေႃႉ လင်ၶႃးႁိူၼ်းတေမီးမွၵ်ႈ 50 လင် ယူႇဝႆႉၼႂ်းဢိူင်ႇလၢႆးၵမ် တေယၢၼ်ၵၼ်တင်းလၢႆးၸၢမ်မွၵ်ႈ 15 လၵ်း၊ ဢိူင်ႇလၢႆးၸၢမ်သမ်ႉ တေယၢၼ်ၵၼ်တင်းဝဵင်းၵုၼ်ႁဵင် မွၵ်ႈ 8 လၵ်း၊ ယၢၼ်ၵႆဝဵင်းၵႃလိမွၵ်ႈ 10 လၵ်း။ ၼႂ်းပီ 2023 ၼႆႉ သိုၵ်း SSPP တင်း RCSS ပဵၼ်ပၢင်တိုၵ်းၵၼ်တီႈဝၢၼ်ႈၼမ်ႉတွတ်ႇ ဢိူင်ႇလၢႆးၸၢမ်ၼႆႉ ပဵၼ်ပွၵ်ႈၵမ်းႁႅၵ်ႈ။ မိူဝ်ႈပီ 2022 လိူၼ်ၸၼ်ႇဝႃႇရီႇၼၼ်ႉၵေႃႈ သွင်ၽၢႆႇပဵၼ်ပၢင်တိုၵ်းၵၼ်တီႈၼႂ်းၸႄႈဝဵင်းလွၵ်ႉၸွၵ်ႇၼႆယူႇယဝ်ႉ။ မိူဝ်ႈပီ 2021 ၼၼ်ႉ သိုၵ်း RCSS တင်း SSPP ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း တီႈၼႂ်းၸႄႈဝဵင်းၵေးသီး မိူင်းၵိုင် လၢႆးၶႃႈ ပၢင်လူင် လွၵ်ႉၸွၵ်ႇ ၸိူဝ်းၼႆႉ မႃးႁၢဝ်ႈႁႅင်းဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။